ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈၼေႃႈ။ မႂ်ႇသုင်တွၼ်ႈၸဝ်ႉဝၼ်းမႂ်ႇၶႃႈဢေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 29 လိူၼ်ထူၼ်ႈထီႉ 1 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈၼႃႇ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈတၢင်း တီႈဢၼ်ၵိူတ်ႇၶိုၼ်ႈတီႈမိူင်းႁူမ်ႈတုမ်ၼႆႉၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်းၶႃႈ ၼႆႉၵေႃႈယူႇတီႈ ၸုမ်းသိုၵ်းမၢၼ်ႈၶႃႈၼေႃႈ ဢဝ်ၾႆးၸုတ်ႇၽဝ်ဝၢၼ်ႈ ၵူၼ်းၼႂ်းပိုၼ်ႉတီႈ လႆႈဢွၼ်ၵၼ်ပၢႆႈဢွၵ်ႇႁႃတီႈလွတ်ႈၽေးၼႆဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 24 လိူၼ်ထူၼ်ႈ 1 ပီ 2022 လိူၼ်ၵမ်လွင်ႈ 8 ၶမ်ႈ ပီတႆး 2116 ၼီႈ ၸုမ်းၵႅတ်ႇၶႄၵူၼ်းမိူင်း PDF လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈယႂႃႇၸူဝ်း လႄႈ ဝၢၼ်ႈသီႇၽိဝ်ႇၵူင်း ၸႄႈဝဵင်းသူၺ်ႇပူဝ်း တိူင်းၸႄႈၵႅင်းသေ ဝၢႆးၼၼ်ႉ ၸုမ်းသိုၵ်းမၢၼ်ႈ ၶဝ်ႈၵႂႃႇပိုတ်းယိုဝ်းၼႂ်းဝၢၼ်ႈယႂႃႇၸူဝ်း ပိုတ်းယိုဝ်းၵူၼ်းဝၢၼ်ႈလႄႈ ဢဝ်ၾႆးၽဝ်ႁိူၼ်းၵူၼ်းဝၢၼ်ႈၸိူဝ်းၼႆႉ ဝႃႈၼႆဢေႃႈ။ ထိုင်မႃးဝၼ်းထီႉ 27 လိူၼ်ထူၼ်ႈ 1 ပီ 2022 ၶၢဝ်းယၢမ်းၵၢင်ၼႂ် 7 မူင်းပၢႆၼၼ်ႉ ၸုမ်းသိုၵ်းမၢၼ်ႈၶႃႈၼေႃႈ ဢဝ်ဢဵၼ်ႁႅင်းမွၵ်ႈ 150 ပၢႆသေလႄႈ ၶဝ်ႈၵႂႃႇဢဝ်ၾႆးၸုတ်ႇၽဝ် ဝၢၼ်ႈပွၵ်ႉၶျၢႆး။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၸုမ်းသိုၵ်းမၢၼ်ႈၼႆႉ ဢဝ်ဢဵၼ်ႁႅင်းသိုၵ်းမွၵ်ႈ 150 ၵေႃႉသေ မႃးဢဝ်ၾႆးၸုတ်ႇၽဝ်ဝၢၼ်ႈ။ ယွၼ်ႉၵူၼ်းဝၢၼ်ႈႁူႉဝႃႈ ၸုမ်းသိုၵ်းမၢၼ်ႈတေၶဝ်ႈမႃးတီႈၼႂ်းဝၢၼ်ႈၼႆလႄႈ ၵူၼ်းဝၢၼ်ႈၶဝ်ဢွၼ်ၵၼ်ပၢႆႈဢွၵ်ႇဝၢၼ်ႈၵႂႃႇတင်းမူတ်း။ ၽိူဝ်ႇဝႃႈထိုင်မႃးယၢမ်းၵၢင်ၼႂ်ၸဝ်ႉ 7 မူင်းပၢႆၼၼ်ႉၼႆ ၸုမ်းသိုၵ်းမၢၼ်ႈၶဝ်ႈမႃးတီႈၼႂ်းဝၢၼ်ႈသေ ဢဝ်ၾႆးၸုတ်ႇၽဝ်ဝၢၼ်ႈပႅတ်ႈ။ ၵူၼ်းမိူင်းၵေႃႉၼိုင်ႈလၢမ်းၶၢတ်ႈဝႃႈ လွင်ႈဢၼ်သိုၵ်းမၢၼ်ႈဢဝ်ၾႆးၸုတ်ႇၽဝ်ဝၢၼ်ႈၼႆႉတႄႉၵေႃႈ တေဢမ်ႇပေႃးႁၢဝ်ႈႁႅင်း ထၢၼ်ႇဝၢၼ်ႈယႂႃႇၸူဝ်း ဝႃႈၼႆဢေႃႈ။ တီႈၼႂ်းဝၢၼ်ႈပွၵ်ႉၶျၢႆးၼႆႉၶႃႈ မီးႁိူၼ်းၵူၼ်းမွၵ်ႈ 250 လင်သေ ႁူဝ်ၵူၼ်းယူႇသဝ်းသမ်ႉတေမီးယူႇ 1500 ပၢႆ။ တေႃႈလဵဝ်လႆႈဢွၼ်ၵၼ်ပၢႆႈၽေးဝႆႉတင်းဝၢၼ်ႈယဝ်ႉၼႆဢေႃႈ။ မိူဝ်ႈၽွင်းသိုၵ်းမၢၼ်ႈၶဝ်ႈၵႂႃႇတီႈၼႂ်းဝၢၼ်ႈၼၼ်ႉ သိုၵ်းမၢၼ်ႈဢဝ်ၵွင်ႈလႄႈမၢၵ်ႇလူင်ၸိူဝ်းၼႆႉၶႃႈၼႃႇ ပိုတ်းယိုဝ်းၸွမ်းတီႈၼႂ်းဝၢၼ်ႈၼၼ်ႉ ၵႃႈပွင်ႇၵႃႈပဵၼ်ၼႆဢေႃႈ။ ၸုမ်းၵႅတ်ႇၶႄၵူၼ်းမိူင်းပိုၼ်ႉတီႈၶႃႈၼေႃႈ ပိူၼ်ႈတေလႆႈဝႃႈ ၸုမ်းၵႅတ်ႇၶႄၵူၼ်းမိူင်း ပိုၼ်ၽၢဝ်ႇဝႆႉဝႃႈ မိူဝ်ႈဝၼ်းထီႉ 24 ၶၢဝ်းယၢမ်းၵၢင်ၼႂ်ၸဝ်ႉ 8 မူင်းၼၼ်ႉၶႃႈ ယူႇတီႈၸုမ်းၵႅတ်ႇၶႄၵူၼ်းမိူင်း ဢၼ်ပဵၼ် CNT သူၺ်ႇပူဝ်းၶႃႈ လႄႈထႅင်ႈလၢႆၸုမ်း ႁူမ်ႈၵၼ်သေ ပႂ်ႉတိုၵ်းသၢႆသိုၵ်းမၢၼ်ႈ ဢၼ်လုၵ်ႉတီႈဝၢၼ်ႈတီးလူင်း မုင်ႈၼႃႈၵႂႃႇတၢင်းဝၢၼ်ႈယႂႃႇၸူဝ်းၼၼ်ႉ လႆႈပဵၼ်ပၢင်တိုၵ်းၵၼ် တီႈၼႂ်းၵႄႈဝၢၼ်ႈယႂႃႇၸူဝ်း လႄႈ ဝၢၼ်ႈသီႇၽိဝ်ႇၵူင်း မွၵ်ႈ 1 ၸူဝ်ႈမူင်းပၢႆပၢႆၼႆႉ ဝႃႈၼႆ။ တီႈၼႂ်းပၢင်တိုၵ်းၼၼ်ႉ ၸုမ်းသိုၵ်းမၢၼ်ႈတၢႆ 15 ၵေႃႉလႄႈ မီးလွင်ႈမၢတ်ႇၸဵပ်းတင်းၼမ်တင်းလၢႆ။ ဝၢႆးၼၼ်ႉ ၸုမ်းသိုၵ်းမၢၼ်ႈဢဝ်မၢၵ်ႇလူင် 60 mm လႄႈ 40 mm ပိုတ်းယိုဝ်းၵႂႃႇတၢင်းၼႂ်းဝၢၼ်ႈယႂႃႇၸူဝ်းလႄႈ ဝၢၼ်ႈပွၵ်ႉၶျၢႆး ဢမ်ႇယွမ်းမွၵ်ႈ 30 လုၵ်ႈသေဢမ်ႇၵႃး ဢဝ်လၢႆးႁုၵ်ႉႁၢႆႉသေ ၶႃႈႁႅမ်တၢႆပႃးၵူၼ်းဝၢၼ်ႈထႅင်ႈ ၼႆၶႃႈဝႃႈ။ ၸုမ်းၵႅတ်ႇၶႄၵူၼ်းမိူင်းၶႃႈၼေႃႈ သူၺ်ႇပူဝ်း လၢတ်ႈထႅင်ႈဝႃႈ တီႈၼႂ်းပၢင်တိုၵ်းၼၼ်ႉၼႆႉ ၸုမ်းသိုၵ်းမၢၼ်ႈဢဝ်မၢၵ်ႇလူင်ပိုတ်းယိုဝ်း ဢမ်ႇယွမ်းမွၵ်ႈ 30 လုၵ်ႈၼႆသေတႃႉ ၸုမ်းၵႅတ်ႇၶႄၵူၼ်းမိူင်းလႄႈ ၵူၼ်းဝၢၼ်ႈၵူၼ်းမိူင်း လႆႈဢွၼ်ၵၼ်ထွႆမႃးၶိုၼ်း လူၺ်ႈလွင်ႈလွတ်ႈၽေးသေ ၵူၼ်းဝၢၼ်ႈၸိူဝ်းဢၼ်ဢမ်ႇပႆႇလွတ်ႈမႃးသေလႄႈ ၵိုတ်းဝႆႉယူႇၼႂ်းဝၢၼ်ႈၸိူဝ်းၼၼ်ႉသမ်ႉၼႆ သိုၵ်းမၢၼ်ႈဢဝ်ႁဵတ်းၵူၼ်းၼႄတၢင်းသူင်တၢင်းလႄႈ ဢဝ်ၾႆးၽဝ်တူဝ်လိပ်းၵူၼ်းဝၢၼ်ႈသွင်ၵေႃႉထႅင်ႈၵွၼ်ႇ ဝႃႈၼႆဢေႃႈ။ ဢူဝ်းႁူဝ်းၼေႃႈ ယွၼ်ႉၵူဝ်သိုၵ်းမၢၼ်ႈၶဝ်ႈမႃးပိုတ်းယိုဝ်းဢဝ်တၢႆလႄႈ ၵူၼ်းဝၢၼ်ႈၵူၼ်းမိူင်းၸိူဝ်းယူႇႁိမ်းႁွမ်းၼၼ်ႉ လႆႈဢွၼ်ၵၼ်ပၢႆႈၽေးဝႆႉ မီးမွၵ်ႈ 10000 ပၢႆပၢႆ လႆႈႁူႉသၢႆမၢႆတီႈၾၢႆႇလုမ်းတူၺ်းထိုင်ၵူၼ်းပၢႆႈၽေး ပိုၼ်ၽၢဝ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈၼေႃႈ ၽဝ်လိပ်းၼႆႉ မၼ်းတေၶၢၼ်ၸႂ်တၢၼ်ႇႁိုဝ်ၼေႃႈ။ ၶႃႈ ၶေႃႈမုၼ်းၼႆႉ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇၶႃႈဢေႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢိတ်းၼိုင်ႈ။ ၶၢဝ်ႇငၢဝ်းႁူဝ်ၼႆႉၼႆႉ ပဵၼ်ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈဝႃႈ ယွၼ်ႉဢမ်ႇၶၢမ်ႇလႆႈတၢမ်ႇ ၽူႈမီးၸၼ်ႉၾၢႆႇၼိူဝ်ပေႉၵိၼ်လႄႈ သိုၵ်းမၢၼ်ႈပၢႆႈမႃးၸူး KNU KNLA ၼိုင်ႈၵေႃႉၼႆဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 1 ပီ 2022 လိူၼ်ၵမ်လွင်ႈ 12 ၶမ်ႈ ပီတႆး 2116 ၼီႈ KNU ပိုၼ်ၽၢဝ်ႇၵႂႃႇဝႃႈ သိုၵ်းမၢၼ်ႈတပ်ႉ ၶမယ 642 ၸိုဝ်ႈႁွင်ႉဝႃႈ မွင်ႇမဵဝ်းလုၺ်ႇဢူး ဢႃႇယုလႆႈ 23 ပီ ၼေႃႈ ပၢႆႈၶဝ်ႈ ၼေႃႈ ပၢႆႈၶဝ်ႈလႅင်းတီႈ KNU KNLA တပ်ႉၸုမ်း 5 ၸႄႈတွၼ်ႈၽႃပုၼ်ႇ မူႇတေႃး မိူင်းယၢင်း ၼႆယဝ်ႉ။ သိုၵ်းမၢၼ်ႈ မွင်ႇမဵဝ်းလုၺ်ႇၼေႃႈ မွင်ႇမဵဝ်းလုၺ်ႇဢူး ပၢႆႈၶဝ်ႈလႅင်းတီႈ KNU KNLA သေ လၢတ်ႈၼႄဝႃႈ မၼ်းၸၢႆးႁဵတ်းသိုၵ်းလႆႈ 4 ပီယဝ်ႉ ၵွပ်ႈပိူဝ်ႈဢမ်ႇၶၢမ်ႇလႆႈတၢမ်ႇ ၽူႈမီးၸၼ်ႉၾၢႆႇၼိူဝ် တဵၵ်းတဵင်ပေႉၵိၼ်လႄႈ ၸင်ႇလႆႈပၢႆႈဢွၵ်ႇမႃး ဝႃႈၸိူင်ႉၼႆ။ မၼ်းၸၢႆးလၢတ်ႈဝႃႈ ၽူႈမီးၸၼ်ႉၾၢႆႇၼိူဝ်သမ်ႉ ၸႂ်ႉၵူၼ်းသိုၵ်းၾၢႆႇတႂ်ႈၵေႃႈ ဢမ်ႇမီးၼမ်ႉၸႂ်၊ ၶဝ်ႈၼမ်ႉတၢင်းၵိၼ်ၵေႃႈ ဢမ်ႇလဵင်ႉၵူၼ်းသိုၵ်းၾၢႆႇတႂ်ႈဢိမ်ႇ၊ သင်ဝႃႈဢမ်ႇႁဵတ်းပၼ်လႆႈ ၸွမ်းၼင်ႇၵၢင်ၸႂ်ၶဝ်ၶႂ်ႈပဵၼ်ၼႆၵေႃႈ ထုၵ်ႇၺႃးပပ်ႉၵႅမ်ႈ ပေႃႉထုပ်ႉ တိၼ်ပိတ်ႉတိၼ်ထိပ်ႇ ၸိူဝ်းၼႆႉ ဝႃႈၼႆ။ ယင်းသိုပ်ႇလၢတ်ႈၼႄထႅင်ႈဝႃႈ ၽူႈမီးၸၼ်ႉၾၢႆႇၼိူဝ်ၶဝ်ၼင်ႇၵၼ် ဢမ်ႇမႅၼ်ႈၵၼ်ၵေႃႈ လႃႇၵူၼ်းသိုၵ်းၾၢႆႇတႂ်ႈ ၶဝ်ၵေႃႈလဵင်ႉၵူၼ်းသိုၵ်း 1 ဝၼ်းလႂ် ၼိုင်ႈၵွၵ်းၼမ်ႉၼူမ်းၵူၺ်း။ ၼမ်ႉၵေႃႈ တင်းဝၼ်းလႆႈၵိၼ်ၼမ်ႉတဝ်ႈသိုၵ်းၼၼ်ႉၶႃႈၼႃႇ ၼိုင်ႈတဝ်ႈၵူၺ်း။ ပုၼ်ႈတႃႇၶဝ်သမ်ႉ လႆႈၵိၼ်ဢိမ်ႇၵိၼ်တဵမ် ဢမ်ႇၽဵင်ႇပဵင်းၵၼ်သေဢိတ်း ဝႃႈၼႆၶႃႈ။ မိူဝ်ႈလိူၼ်တီႇသႅမ်ႇပႃႇ ပီ 2021 ၸမ်သဵင်ႈၼၼ်ႉၵေႃႈ KNU ပိုၼ်ၽၢဝ်ႇဝႃႈ ဝၢႆးတပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈယဝ်ႉ ၵမ်းၵမ်းလႆႈပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈ တီႈၼႂ်းၼႃႈလိၼ်ၵုမ်းၵမ်တပ်ႉၸုမ်း 5 KNU KNLA သေ သိုၵ်းမၢၼ်ႈဢၼ်ပႃးၵွင်ႈၵၢင်ႇသေ ပၢႆႈၸူး KNU ၼႆႉ မီးမွၵ်ႈ 50 ၵေႃႉယဝ်ႉ ဝႃႈၼႆဢေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 1 ပီ 2022 ယၢမ်းဝၢႆးဝၼ်း 2 မူင်းၼၼ်ႉၵေႃႈ ႁိူဝ်းမိၼ်သိုၵ်းမၢၼ်ႈလမ်းၼိုင်ႈၶႃႈၼေႃႈ မိၼ်ၶဝ်ႈၵႂႃႇၸွပ်ႇသွၵ်ႈ ၼႂ်းပိုၼ်ႉတီႈလႄႇမူႇပလေႃး ၼႂ်းၸႄႈဝဵင်းလူႇတေႃး ၼႃႈလိၼ်ၵုမ်းၵမ်တပ်ႉၸုမ်း 5 KNU KNLA ၼႆယဝ်ႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ဢွၵ်ႇဝႆႉၼႆၶႃႈ။ ဢေႃႈ မိူဝ်ႈလဵဝ်ၼႆႉၵေႃႈ မၼ်းၵေႃႈမီးၸိူင်ႉၼႆမႃးၼႆၶႃႈၼေႃႈ ၶၢဝ်ႇငၢဝ်းပဵၼ်ဝႆႉႁဵတ်းၼႆၶႃႈဢေႃႈ။ ပီႈၼွင်ႉၶႃႈ မိူဝ်ႈလဵဝ်ၼႆႉ တီႈၼႂ်းမိူင်းႁူမ်ႈတုမ်ၵေႃႈ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈၼမ် ၽႄႈႁႅင်းဝႆႉ တႄႉၼင်ႇဝႃႈၶႃႈၼေႃႈ။ ၵွပ်ႈၼၼ်လႄႈ ယႃႇလိုမ်းလုမ်းလႃးတူၺ်းထိုင် ပၢႆးယူႇလီၵၼ်ပႃးၼႆၶႃႈၼေႃႈ။ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆႉၵေႃႈ ဢမ်ႇပႆႇႁၢႆၵႂႃႇတင်းလၢႆၼႆၶႃႈၼႃႇ။ ပေႃးဝႃႈပဵၼ်မႃးယဝ်ႉၵေႃႈ မၼ်းႁၢႆယဝ်ႉဝႃႈၼႆသေတႃႉ မၼ်းၵေႃႈသမ်ႉတေမီးတၢင်းပဵၼ် တီႈဢၼ်ၸၢင်ႈတိတ်းၸပ်းၶၢဝ်းယၢဝ်းႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၼႆႉ ဢၼ်လီမႆႈၸႂ်ၼႆႉၼႃႇ ၶႃႈ ယိၼ်းၸူမ်းၵူႈၵေႃႉၶႃႈ တီႈႁပ်ႉထွမ်ႇပၼ်ႁႅင်းၼေႃႈ။ ယွၼ်းသူးပၼ် ႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။